ႁူႁဝ်းထွမ်ႇတြႃး ၺၢၼ်ႇႁဝ်းဝႃႈၼႂ်းတူဝ် ၵဵဝ်ႇၵပ်းႁဵတ်းၵၢၼ်တြႃး ထွမ်ႇတြႃးသွၼ်ၵၼ် ၼၼ်ႉဝႃႈၼၼ် ႁူထွမ်ႇတြႃး ၺၢၼ်ႇဝႃႈၼႂ်းတူဝ်။ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ႁဝ်းၼႆႉ မၼ်းပဵၼ်သၽေႃး ဢၼတ်ႉတ မၼ်းၸိုဝ်ႈတူဝ် ၶွင်ၵွင်မႃးၶိင်းၼၢႆးယိင်းၸၢႆးၼႆႉ တႅပ်းတတ်းလႄႈ ဝႆႉၸႂ်ဝႃႈ မၼ်းပဵၼ် ၼၢမ်ႇတြႃး ယုၵ်ႉတြႃး ၼၢမ်ႇယုၵ်ႉသွင်ပိူင်သွင်ပႃး။ ၼၢမ်ႇယုၵ်ႉသွင်ပိူင်သွင်ပႃးၼႆႉ ယူႇလွၵ်းယူႇလၢႆး ပဵၼ်မႃးဢမ်ႇၸႂ်ႈ၊ ၽႃႉၽၢၼ်ႇၽီပူင် ထႃႇဝရၽြႃးလူင် ၽၢၼ်ႇမႃးၵေႃႈဢမ်ႇၸႂ်ႈ။ မၼ်းဢိင်ပိုင်ႈ လွင်ႈတၢင်း ၽွၼ်းပၢင်ႇ ဢၵျွင်းဢၵျူဝ်းသေလႄႈ ပဵၼ်မႃး ဢိင်ပိုင်ႈၼႂ်းၵၢမ်ႇ ၵၢမ်ႇဝၼ်းလင်လႄႈ ပဵၼ်မႃးႁေ သမ်ႉပဵၼ်သၽေႃး သင်ႇၶႃႇရ ဢမ်ႇမၼ်ႈဢမ်ႇၵိုမ်း။ ပေႃးဢဝ်ထၢတ်ႈသၽေႃးတူၺ်း မႁႃႇၽူႇတ ဢၼ်ႁွင်ႉဝႃႈ ထၢတ်ႈလူင်သီႇပႃး ပထဝီ ဢႃႇပေႃး တေႇၸေႃး ဝႃႇယေႃး ၼႆႉ ထၢတ်ႈလူင်သီႇပႃး။ တူဝ်ၶၼ်ႇထႃႇႁဝ်းၼႆႉ ပဵၼ်ထၢတ်ႈလူင်သီႇပႃး ႁဵတ်းသၢင်ႈႁၢင်ႈပွင်ဝႆႉ။ ယွၼ်ႉၼင်ႇၽြႃးပဵၼ်ၸဝ်ႈႁေႃး မၢင်ပွၵ်ႈႁေႃး ၶၼ်ႇထႃႇႁႃႈပႃး၊ မၢင်ပွၵ်ႈသမ်ႉႁေႃးဝႃႈ ယုၵ်ႉၼၢမ်ႇသွင်ပႃး၊ မၢင်ပွၵ်ႈသမ်ႉႁေႃးဝႃႈ ထၢတ်ႈလူင်သီႇပႃးၼႆႉ။ ပိူင်လူင်မၼ်းတႄႉ ၶႂ်ႈႁႂ်ႈၵူၼ်းႁဵတ်းၵၢၼ်တြႃး ပႄႇပၢၵ်ႈပႅတ်ႈလႆႈ ဢၼ်ဝႃႈ ၵဝ်မႂ်းၶိင်းၼၢႆးယိင်းၸၢႆး ဢၼ်ဝႃႈၼၼ်ႉၼႆႉ။ ဢၼ်ဝႃႈပဵၼ်ထၢတ်ႈလူင်သီႇပႃးၼႆႉၵေႃႈ ပထဝီ ဢႃႇပေႃး တေႇၸေႃး ဝႃႇယေႃး ထၢတ်ႈလိၼ် ၼမ်ႉ ၾႆး လူမ်း။ ထၢတ်ႈလိၼ်ၼႆႉ ပဵၼ်ဢၼ်ၵႅၼ်ႇဢၼ်ဢွၼ်ႇ၊ ထၢတ်ႈၼမ်ႉ ဢၼ်ဝႃႈၼၼ်ႉ ပဵၼ်ဢၼ်ႁုတ်ႉ ဢၼ်ၸပ်း။ ထၢတ်ႈၾႆးၼၼ်ႉ မီးသွင်မဵဝ်း ဢုၼ်ႇၼ တေႇၸေႃး သီႇတ တေႇၸေႃး။ ထၢတ်ႈၾႆးၼႆႉ ဢၼ်မႆႈၵေႃႈ ပဵၼ်ထၢတ်ႈၾႆး၊ ဢၼ်ၵတ်းၵေႃႈ ပဵၼ်ထၢတ်ႈၾႆးၵတ်း မီးသွင်မဵဝ်း။ ဝႃႇယေႃးၼႆႉ ပဵၼ်ထၢတ်ႈလူမ်း။ ၶၼ်ႇထႃႇႁဝ်းၼႆႉ ပေႃးမႃးတူၺ်းၵေႃႈ ပဵၼ်ထၢတ်ႈသီႇပႃး။ ၼႆႉၵေႃႈ ပွင်ႇဝႃႈႁင် ပွင်ႇဝႃႈ ယႃႇပေဝႃႈမၼ်းပဵၼ် ၵဝ်မႂ်းၶိင်းၼၢႆးယိင်းၸၢႆး၊ မၼ်းပဵၼ်ထၢတ်ႈလူင်သီႇပႃးၵူၺ်း။ ထၢတ်ႈလိၼ် ဢၼ်ဝႃႈၼၼ်ႉ ပထဝီဝႃႈၼႆႉ ပဵၼ်ဢၼ်ၵႅၼ်ႇဢၼ်ဢွၼ်ႇၼႆႉ တူၺ်းတူဝ်ၶၼ်ႇထႃႇႁဝ်း ၸိူဝ်းပဵၼ်လုၵ်ႈဝႃႈ ၵေႃႉႁူဝ်ဝႃႈ ၸိူဝ်းၼၼ်ႉ ၼႆႉပဵၼ်ဢၼ်ၵႅၼ်ႇၼႃႇ ၵေႃႈပဵၼ်ထၢတ်ႈလိၼ် ပထဝီဢၼ်ၵႅၼ်ႇ။ ၼိူဝ်ႉႁဝ်း ၼင်ႁဝ်း ၶႆႇႁဝ်း မၼ်းႁဝ်း သႆႈႁဝ်း ၸိူဝ်းၼႆႉ ႁႂ်ႈပဵၼ်ႁင် ပဵၼ်ဢၼ်ဢွၼ်ႇၼႃႇ။ ပေႃးၼဵၵ်းတူၺ်းၼႆႉၵေႃႈ ဢွၼ်ႇယုမ်ႇယုမ်ႇၼႆႉ ပဵၼ် မၼ်းၸိုဝ်ႈၵဝ်မႂ်းၶိင်းၼၢႆးယိင်းၸၢႆး ပဵၼ်ဢၼ်ၵႅၼ်ႇဢၼ်ဢွၼ်ႇ သွင်ဢၼ်ၵူၺ်းၼႆႉ ၼႆႉပဵၼ်ႁဝ်းတူၺ်း ဢၼ်ထၢတ်ႈပထဝီ။ ထၢတ်ႈဢႃႇပေႃးၼေႃႈ ၼၼ်ႉပဵၼ်ထၢတ်ႈၼမ်ႉၼႆႉ ပွင်ႇဝႃႈပဵၼ်လိူတ်ႈႁဝ်း ယၢင်ႁဝ်း ယၢင်တႅင်ႁဝ်းၸိူဝ်းၼႆႉ ၼမ်ႉလၢႆးႁဝ်း ၽၢႆႇၼွႆႉဢၼ်ႁဝ်းၸိူဝ်းၼႆႉ ၼႆႉပဵၼ်ထၢတ်ႈၼမ်ႉ။ ထၢတ်ႈၼမ်ႉၼႆႉတႄႉၵေႃႈ မၼ်းပဵၼ်ဢၼ်ႁုတ်ႉႁႂ်ႈတူဝ်ႁဝ်း ယႃႇပေႁႂ်ႈမၼ်းလူႉလႅဝ်ၵႂႃႇၼၼ်ႉ မိူၼ်ၸိူင်ႉဝႃႈ ႁဝ်းတေႁဵတ်း ဢိင်ႇၵတေႇလိၼ်ယၢင်ၼႆႉ ႁဝ်းသႂ်ႇထုၼ်ဢဝ် သႂ်ႇသၢႆးဢဝ် သႂ်ႇၽိရမီႇဢဝ် ၵေႃႈမၼ်းပႆႇၸပ်းၵၼ်။ ပေႃးၼမ်ႉမႃးလေႃးသႂ်ႇ မၼ်းၸင်ႇတေၸပ်းၵၼ် ၸင်ႇတေၼိဝ်ႉၸပ်းၵၼ်။ ထၢတ်ႈၼမ်ႉတီႈတူဝ်ႁဝ်းၼႆႉၼႆႉၵေႃႈ မၼ်းၵေႃႈႁုတ်ႉပၼ် ၼင်ႁဝ်း လိူတ်ႈႁဝ်း ၼိူဝ်ႉႁဝ်း ႁႂ်ႈမၼ်းၽမ်ၸပ်း ႁႂ်ႈမၼ်းၽမ်ၸပ်းၵၼ်ဝႆႉၼၼ်ႉ ပဵၼ်ထၢတ်ႈၼမ်ႉၼႆႉ။ ထၢတ်ႈၾႆးၼႆႉၵေႃႈ တူၺ်းဢဝ်တူဝ်ယေႃးၵီႇၶဝ်ၼႆႉလူး ၼေႃႈ။ မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၵတ်းၼႆႉ မၼ်းၸိုဝ်ႈၵဝ်မႂ်းၶိင်းၼၢႆးယိင်းၸၢႆး ထၢတ်ႈၾႆးၸိူဝ်းၼႆႉ ၽႃႉၽၢၼ်ႇၽီပူင် ၶုၼ်သၢင်လူင်မႃးၽၢၼ်ႇၵေႃႈဢမ်ႇၸႂ်ႈ ထႃႇဝရမႃးၽၢၼ်ႇၵေႃႈဢမ်ႇၸႂ်ႈ မၼ်းပဵၼ်သၽႃႇဝတြႃး တီႈၼႂ်းတူဝ်ႁဝ်း။ ထၢတ်ႈလူမ်း ဢၼ်ဝႃႈၼၼ်ႉ ၼေႃႈ ထၢတ်ႈလူမ်း ထၢတ်ႈလူမ်းဢၼ်ၼၼ်ႉ မၼ်းဢဝ်တူင်ႉဢဝ်ၼိုင်ၼၼ်ႉၼႃႇ၊ ဢဝ်ႁဝ်းၼင်ႈလိမ်ၵေႃႈ ပဵၼ်ထၢတ်ႈလူမ်း၊ ဢဝ်ႁဝ်းလုၵ်ႉၼွၼ်း ပႆၸုၵ်းၼင်ႈၼွၼ်း ၶွၼ်းၶဝ်ႇၸိူဝ်းၼႆႉ ၼႆႉပဵၼ်ထၢတ်ႈလူမ်းဢွၼ်ႇႁဵတ်းဢိူဝ်ႈ။ မိူဝ်ႈၵူၼ်းႁဝ်း ထၢတ်ႈလူမ်းမၼ်းလီဢဝ်ၼႆၵေႃႈ မၼ်းတၢႆၽၢၵ်ႇၵႂႃႇ ဢမ်ႇယုၵ်ႉလႆႈၶႅၼ် ဢမ်ႇယုၵ်ႉလႆႈမိုဝ်း ၸိူဝ်းၼႆႉ ထၢတ်ႈလူမ်းမၼ်းထိုင်။ ၶၼ်ႇထႃႇႁဝ်းၼႆႉ ႁဝ်းထၢင်ႇဝႃႈပဵၼ်ၵဝ်မႃးၶိင်းၼႃႈယိင်းၸၢႆးၼႆႉ ၽြႃးပဵၼ်ၸဝ်ႈၶႂ်ႈႁဝ်းၵွၵ်းပႅတ်ႈတိတ်ႉထိၼႆႉလႄႈ ဝႃႈပဵၼ်ထၢတ်ႈသီႇပႃးၵူၺ်း လိၼ်ၼမ်ႉၾႆးလူမ်းၵူၺ်းၼႆႉ။ ႁဝ်းတူၺ်းထၢတ်ႈသီႇပႃးၼႆႉၼႆၵေႃႈ ႁႂ်ႈလႆႈယၵ်ႉတြႃးမၼ်းလႆႈ တူၺ်းပထဝီ ဢၼ်ၵႅၼ်ႇဢၼ်ဢူၼ်ႈ တူဝ်ၶၼ်ႇထႃႇႁဝ်း တီႈဢၼ်ၵႅၼ်ႇၼႆၵေႃႈ ႁဝ်းတူၺ်းၵႂႃႇ ၼႂ်းဢၼ်ၵႅၼ်ႇၼၼ်ႉ တေမီးသင် မီးသၽေႃးဝေႇတၼႃႇ၊ ၼႂ်းဝေႇတၼႃႇမီးသင် မီးသၽေႃးပဵၼ်ပဵၼ်လူႉလူႉ။ ၼႂ်းဢၼ်ၵႅၼ်ႇၵေႃႈ မီးသၽေႃးပဵၼ်လူႉ။ ႁဝ်းၼင်ႈတြႃး တီႈႁဝ်းၼင်ႈတဵင်ၼၼ်ႉ တၢင်းလုၵ်ႉ တၢင်းတႂ်ႈၼႆႉႁေ တၢင်းၽၢၵ်ႇႁေ ၺႃးၵၼ် ၼမ်ႉၼၵ်းလူင်းတဵင်သႂ်ႇၵေႃႈ ၵႅၼ်ႇၼႆႉ ပဵၼ်မႃးဝေႇတၼႃႇ။ ၼႂ်းဝေႇတၼႃႇၼၼ်ႉ မီးသင်လႃႇ မီးသၽေႃး လူႉလူႉလႅဝ်လႅဝ် လႅၵ်ႈလႅၵ်ႈလၢႆလၢႆ။ သၽေႃးလူႉလႅဝ်လႅၵ်ႈလၢႆၼႆႉမီး ၼႂ်းဢၼ်ၵႅၼ်ႇၵေႃႈ မီးသၽေႃးလူႉလႅဝ်လႅၵ်ႈလၢႆ တီႈဢၼ်ဢူၼ်ႈၼၼ်ႉလႃႇ။ မိူၼ်ၸိူင်ႉၽႃႇတိၼ်ႁဝ်းၸိူဝ်းၼႆႉ ၽႃႇမိုဝ်းႁဝ်းၸိူဝ်းၼႆႉ ၵႅမ်ႈႁဝ်းၸိူဝ်းၼႆႉ ႁူဝ်ဢူၵ်းႁဝ်းၸိူဝ်းၼႆႉ ပုင်ႇႁဝ်းၸိူဝ်းၼႆႉ ဢူၼ်ႈဝႆႉၼႆၵေႃႈ ၼႂ်းဢၼ်ဢူၼ်ႈၵေႃႈ ပေႃးတူၺ်းလီလီၼႆႉ ၵေႃႈမီးသၽေႃး ပဵၼ်ပဵၼ်လူႉလူႉ တူင်ႉတွတ်ႇတိတ်းသၼ်ႇ မွၼ်ႈယွပ်ႈမွၼ်ႈယဵပ်ႈ မၼ်းၵေႃႈမီး။ တူၺ်းထၢတ်ႈပထဝီ ဢၼ်ၵႅၼ်ႇဢၼ်ဢူၼ်ႈၼႆႉၵေႃႈ တူၺ်းႁႂ်ႈႁၼ်ၵႂႃႇ ပဵၼ်လူႉၼႆႉ ၼႆႉပဵၼ်လၢႆးယၵ်ႉတြႃး ထၢတ်ႈသီႇပႃး။ ဢႃႇပေႃး ထၢတ်ႈၼမ်ႉၼႆႉၵေႃႈ ဢမ်ႇၸၢင်ႈမီးတီႈယၵ်ႉတူၺ်းဝႃႈ ထၢတ်ႈၼမ်ႉၼႆႉဝႆႉၵွၼ်ႇ။ ထၢတ်ႈၼမ်ႉၼႆႉ မၼ်းၸႂ်ႈဢႃႇယုင်ႇတြႃး။ ထၢတ်ႈၾႆး ထၢတ်ႈၾႆးၼႆႉ မီးၾႆးၵတ်းၾႆးမႆႈၼႆႉ မီးသွင်မဵဝ်း။ တူၺ်းဢဝ်တီႈတူဝ်ႁဝ်း ယိပ်းတူၺ်းၵေႃႈ လႄႈၵေႃႈ ဢုၼ်ႇႁွၼ်ႇႁွၼ်ႇၼႆႉ ၼႆႉပဵၼ်ထၢတ်ႈၾႆး။ မၢင်ပွၵ်ႈၵေႃႈ ပၢႆတိၼ်ပၢႆမိုဝ်းႁဝ်း ၵတ်းၵတ်းလၢင်ႇလၢင်ႇ ၼႆႉပဵၼ်ထၢတ်ႈၾႆး သီႇတတေႇၸေႃး ၼႆႉပဵၼ်ထၢတ်ႈၾႆးၵတ်း ပဵၼ်ထၢတ်ႈၵတ်း။ သွင်ဢၼ်ၼႆႉၼႆႉၵေႃႈ ႁဝ်းတူၺ်းတြႃးလႆႈ မၼ်းမႆႈမႃး ၼႂ်းဢၼ်မႆႈၼၼ်ႉ မီးသင်လႃႇ မီးသၽေႃး သႅပ်ႇၽွတ်ႈသႅပ်ႇၽႅတ်ႈ မွၼ်ႈယွပ်ႈမွၼ်ႈယဵပ်ႈ ၼိတ်ႉထိတ်ႉၼိတ်ႉထွတ်ႈ ၵႅၼ်ႇၸိတ်ႉၵႅၼ်ႇၸွတ်ႈ ၼႂ်းဢၼ်မႆႈၼႆႉၵေႃႈ ပဵၼ်လူႉၼႆႉၵေႃႈမီးယူႇ။ ႁဝ်းလူဝ်ႇမေႃတူၺ်းလႄႈ ပေႃးမေႃတူၺ်းၼႆႉ ပဵၼ်လူႉၼႆႉ မၼ်းမီးၵူႈတီႈၵူႈတၢင်း မီးယူႇလိုၵ်ႉလိုၵ်ႉလမ်လမ်ၼၼ်ႉ။ တီႈၼႂ်းဢၼ်ၵတ်း ၵတ်းၵေႃႈ ဢမ်ႇၸႂ်ႈဝႃႈ ၵတ်းလၢႆလၢႆ။ ၼႂ်းဢၼ်ၵတ်းၼၼ်ႉ တေမီးသင် မူၺ်ႇၸိုတ်ႇၸိုတ်ႇႁိုဝ် မွၼ်ႈယွပ်ႈမွၼ်ႈယဵပ်ႈႁိုဝ် သဵၼ်ႈၼိတ်ႉထိတ်ႉၼိတ်ႉထွတ်ႈႁိုဝ် ၵႅၼ်ႇၸိတ်ႉၵႅၼ်ႇၸွတ်ႈႁိုဝ် သၢၼ်ၽိုၼ်းသၢၼ်ၽၢၼ်းႁိုဝ် တေမီးၼႃႇ။ တေလႆႈတူၺ်း သၽေႃးသၢၼ်ၽိုၼ်းသၢၼ်ၽၢၼ်း သၢၼ်ၽိၼ်းၽိၼ်းၽွၼ်းၽွၼ်း သၽေႃးပဵၼ်လူႉၼႆႉ ၼႂ်းဢၼ်ၵတ်းၼႆႉၵေႃႈမီးၼေႃႈ ၼႆႉ တေလႆႈတူၺ်း။ ၼႂ်းဢၼ်မႆႈၵေႃႈယဝ်ႉ ၼႂ်းဢၼ်ၵတ်းၵေႃႈယဝ်ႉ ႁႂ်ႈလႆႈတူၺ်းႁၼ်သၽေႃးပဵၼ်လူႉ ႁႂ်ႈဝႃႈၸိူင်ႉၼႆ။ ထၢတ်ႈလူမ်း ထၢတ်ႈလူမ်းဝႃႇယေႃးၼႃႇ တူၺ်းလူမ်းၶဝ်ႈလူမ်းဢွၵ်ႇၶဝ်ၼႆႉၵေႃႈ ပဵၼ်ထၢတ်ႈလူမ်းၼႃႇ ၼေႃႈ။ ဢၼ်ႁဝ်းၶႂ်ႈႁဵတ်းၸိူင်ႉၼၼ် ႁဵတ်းၸိူင်ႉၼၼ် ၶႂ်ႈၼိုင် ၶႂ်ႈတူင်ႉ ၶႂ်ႈဝၢႆႇ ၶႂ်ႈသႂ်ႇ ၸိူင်ႉၼၼ်ၼၼ်ႉ ၶႂ်ႈႁဵတ်းၸိူင်ႉၼႆ ၶႂ်ႈဢဝ်တႃမိုဝ်းထိုဝ်သႂ်ႇၼႆ မၢင်ပွၵ်ႈဝႃႈ လူမ်းၵေႃႈၼႆႉ ပဵၼ်ၼႆဢဝ်မႃးၼႆ ၵႂၢမ်းတႆးႁဝ်းဝႃႈၵေႃႈ မႅၼ်ႈၼႃႇ ပဵၼ်ထၢတ်ႈလူမ်းဢႃႈၼႃႇ။ ၶႂ်ႈပိတ်းသႂ်ႇႁႅင်းႁႅင်း မၢင်သႂ်ႇႁႅင်းႁႅင်း လူမ်းၵေႃႈၼႆႉ ပဵၼ်ၼႆဢဝ်မႃးၼႃႇ ပဵၼ်ထၢတ်ႈလူမ်း။ လူမ်း ဢဝ်တူင်ႉဢဝ်ၼိုင်ၼႆႉ ပဵၼ်ထၢတ်ႈလူမ်း။ ၼႆႉၵေႃႈ တူၺ်းတြႃးလႆႈ တူၺ်းလူမ်းၶဝ်ႈလူမ်းဢွၵ်ႇ ပဵၼ်ထၢတ်ႈလူမ်း။ တူၺ်းလူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉ မိူဝ်ႈၶဝ်ႈၼၼ်ႉပဵၼ်ဢႃႈ ပေႃးယဝ်ႉၵႂႃႇ တိုၵ်ႉဢဝ်သမ်ႉ လူႉဢဝ်ၶိုၼ်းပဵၼ်ဢၼ်ဢွၵ်ႇ။ ဢၼ်ဢွၵ်ႇၼၼ်ႉ ၵိုတ်းဢဝ်ၶိုၼ်းပဵၼ်ဢၼ်ၶဝ်ႈၼႆႉ လူႉပဵၼ်ၼႆႉ လူႉပဵၼ်လူႉ ထၢတ်ႈလူမ်းၵေႃႈ ပဵၼ်ပဵၼ်လူႉၵေႃႈ ပေႃးတူၺ်းတီႈပုမ်ႁဝ်း ၼိုင်မႃး ပေႃးႁုတ်ႇလူမ်းၶဝ်ႈ ပုမ်ႁဝ်းၵႂ်ႈလူင်းမႃး၊ ပေႃးႁဝ်းတိုင်လူမ်းဢွၵ်ႇ ပုမ်ႁဝ်းဝႅပ်ႈလူင်းၵႂႃႇၼႆႉ တူၺ်းဢၼ်ပုမ်ႁဝ်းၼႆႉ ၵႂ်ႈႁေ ပွင်းႁေ ဝႅပ်ႈႁေ ပွင်းႁေ ဝႅပ်ႈႁေ ၵႂ်ႈမႃးႁေ ၶိုၼ်းဝႅပ်ႈၵႂႃႇႁေ ၵႂ်ႈမႃးၶိုၼ်းဝႅပ်ႈ ၼႆႉပဵၼ်ထၢတ်ႈလူမ်းတူင်ႉၼိုင်။ တီႈၼႂ်းပုမ်ႁဝ်းတူင်ႉၼိုင်ၼၼ်ႉၵေႃႈ ပေႃးႁဝ်းမေႃတူၺ်းၼႆႉ တူၺ်းသၽေႃး ပဵၼ်ပဵၼ်လူႉလူႉ မၼ်းမီးယူႇ မၼ်းတေၶဵင်ႈဝႆႉႁိုဝ် တေၶိုၼ်းယၢၼ်းၵႂႃႇႁိုဝ် ၼႂ်းဢၼ်ၶဵင်ႈဢၼ်ယၢၼ်းၼၼ်ႉ သမ်ႉတေမီး ဢၼ်တူင်ႉတွတ်ႇၼိတ်ႉသၢၼ် သၽေႃး ပဵၼ်လူႉ ဢၼ်ပဵၼ်လူႉဢိတ်း မီးယူႇၵူႈတီႈဢႃႈ။ တူၺ်းထၢတ်ႈလူင်သီႇပႃးၼႆႉ ဝဵၼ်ႉဝႆႉထၢတ်ႈၼမ်ႉႁေလႄႈ ထၢတ်ႈပထဝီႇႁေ တေႇၸေႃးႁေ ဝႃႇယေႃးႁေ ဝႆႉပဵၼ်ထၢတ်ႈၼမ်ႉၼၼ်ႉ ဢမ်ႇၸၢင်ႈယႅၵ်ႈတူၺ်း။ ထၢတ်ႈသၢမ်ပႃးၼၼ်ႉတႄႉၵေႃႈ ဢဝ်ႁဵတ်းပဵၼ် ဢႃႇယုင်ႇၵမ်ႇမထၢၼ်းတြႃးႁေ ယႅၵ်ႈတူၺ်းပဵၼ်လူႉၵႂႃႇလႆႈယူႇဝႃႈ။ ၵွပ်ႈၼႆလႄႈ ပေႃးမႃးၸိူင်ႉႁိုဝ် ယေႃးၵီႇႁဝ်းၶဝ် ဝႆႉၸႂ်တူဝ်ၼိမ် ၸႂ်ၼိမ်ႁေလႄႈ သိမ်းၺၢၼ်ႇၼႆႉ သိုပ်ႇယႅၵ်ႈၵၢၼ်တြႃးၵႂႃႇထႅင်ႈသေၵမ်း။